ၼႃႇ ၸဝ်ႈၸၢၼ်ႇ ယႃႇၽၼ်း ၸဝ်ႈလူင်ပၢၼ်ႇၶိတ်ႉမႆႈ တၢင်းပႃႈၶမ်း ဢႃႇယဵၼ်သဝ်း တီႈမိူင်းၸိုင်ႈလႃးလူင်ဢိူၺ်း။ ယႃႇမႃး မိူဝ်ႈဝၼ်းၼႆႉ သၢႆၶႃႈမႃးလႆႈထူပ်းႁူပ်ႉၺႃး ဝႃႈၼႆၵေႃႈ ၸွမ်းမႃးၸွမ်းတႄႉ တီႈၶႃႈၼေႃႈၼႄႇ။ ႁၼ်ၼႃႈၸဝ်ႈပႃႈၸဝ်ႈလုင်းၼႆႉ ၸဝ်ႈထၢၼ်ႇၸၢႆးၶႃႈ ၶူပ်းမၼ်းၼႅၼ်ႈသဵင်ငိုၼ်းၼႃးၶမ်း။ ဝႃႈယႃႇပၼ်ၶၼ် ၸဝ်ႈပႃႈၸဝ်ႈလုင်းဢိူၺ်း ၸဝ်ႈၼႃႈ မိူဝ်ႈၼၢင်းၶႃႈၼႆႉ 10 ပီၵေႃႈ ၶၢမ်ႇလႆႈႁၼ်ၼႃႈ 5 ပီၵေႃႈ ၶၢမ်ႇလႆႈသူႇပွင်ႇဝႃႈ ထိုင်ဢၼ်မိူဝ်ႈဝၼ်းၼႆႉ ၸၢႆးၶႃႈ ၸင်ႇလႆႈတူၵ်းပွင်ႇ ၽႅဝ်ႁူပ်ႉၺႃး ၸဝ်ႈပႃႈၸဝ်ႈလုင်းၼႆႉ မၼ်းၵႅမ်ၸွမ်း ၵူၼ်းသုတ်းသၼ်ႇဢွင်ႇ။ ႁၼ်ၼႃႈယဝ်ႉ ၵမ်းၼႆႉ ၸၢႆးၶႃႈ ႁၼ်ယဝ်ႉ ၵမ်းၼႆႉ ၸၢႆးၶႃႈ တေၸၢင်ႈႁဵတ်းၸိူင်ႉႁိုဝ်ၼိုင်ႈ သင်ၸိူဝ်ႉမၼ်းၸၢင်ႈၼႆတႄႉ ၸၢႆးၶႃႈၼႆႉ သမ်ႉပေႃးၶႂ်ႈပဵၼ်ယၢင်ႈၸွမ်း ၸဝ်ႈပႃႈၸဝ်ႈလုင်းဢိူၺ်း တီႈၶႃႈ မိူဝ်ႈသမ်ႉႁဵတ်းလုၵ်ႈလဵင်ႉလုၵ်ႈလေႃး ၸႂ်ၶျေႃႇဢွၼ်ႇ မိူင်းတူၼ်ႈၵယႃးဝူၺ်း။ ၵူႈပွၵ်ႈၵူႈၽဝ်ႇ မိူဝ်ႈၼင်ႇၸၢႆးသၢင်ႇၶႃႈၵေႃႈ ယိၼ်းသေၶၢဝ်ႇလၢဝ်လၢင်း သတၢင်းပိူၼ်ႈပွၵ်ႈဝႃႈ ၶမ်းၸဝ်ႈပႃႈပႃႈၸဝ်ႈလုင်းၼႆႉ ပဵၼ်သႅင်တၢင်းၼႃႈမႄႈယႂ်ႇ မိူင်းၸိုင်ႈတႆးၼႆႉ ပဵၼ်သထေးပိူၼ်ႈသုတ်းသၼ်ႇၼႆလူင်။ ဢၼ်ၼၼ်ႉၼႆႉ ၶမ်းၸဝ်ႈပႃႈၸဝ်ႈလုင်းဢိူၺ်း ၽႅဝ်ႁွတ်ႈၼႂ်းလပ်းလိူင် ထုင်ႉမိူင်းသလၢၼ်း ဝႃႈၼႆၵေႃႈၼေႃႈ။ ပီႈၼွင်ႉၸႃႉၸိူဝ်းၼႆႉ တၢင်ႇသဵင်ႈၼႆၵေႃႈ ၸွမ်းပဝ်ႇပႃႈၸဝ်ႈလုင်းၼႆႉ ၸွမ်းတႄႉတီႈၶႃႈၵေႃႈ တၢၼ်ႇမုၼ်ဢူႈမုၼ်မႄႈၵေးၸူး ဢေႃႈၼႄႇ ဢေႃႈၼႄႇ တူၺ်းဝႃႈ မႅတ်ႈပွင်တႄႉတီႈၶႃႈ မႃးၸဝ်ႈ မႃးသမ်ႉပဵၼ်ၸဝ်ႈတၼ်ႇၼႃႇ ပွႆႇၼႆႉ မၼ်းၵႅမ်ႉတွၼ်ႈၼၼ်ႉၼႃႇၼႃႇ။ ၶမ်းၸဝ်ႈပႃႈၸဝ်ႈလုင်းဢိူၺ်း ၼႃႇၼႆႉၵေႃႈ ၸိုင်ႁႂ်ႈပေႃးထပ်းတၢင်းပႃႇရမီႇ ၸိုင်ႁႂ်ႈပေႃးၸိၵ်း ၸွမ်းၶႃႈၼႃႈၸဝ်ႈ ၶႃႈၼႃႈၸဝ်ႈၼေႃႈ။ မိူဝ်ႈလဵဝ်ၼႆႉ ၸဝ်ႈပႃႈၸဝ်ႈလုင်း မၼ်းၸွတ်ႇၶႂၢင်တူၵ်းမႃး မႃးလႆႈတႃႇႁဵတ်းၼႃႈၸဝ်ႈတၼ်ႇၼႃႇဝႃႈ ၸဝ်ႈဝေႇယႃႇဝိသႃႇဝႃႈ ၸဝ်ႈသႃႇၵၸိူဝ်းၼႆႉ ၼႆၵွၼ်ႇဝႃႈ တေတၼ်ႇၼႃႇ ၶမ်းၸဝ်ႈပႃႈၸဝ်ႈလုင်းၼႆႉ မၼ်းၸွမ်းၺၢၼ်ႇၼႃႇ မၼ်းၵေႃႈၸိုၼ်ႈသၢၼ်သီၶႃႈလူင်။ ယႃႇတႄႉတီႈၶႃႈ လီတႄႉတီႈၶႃႈ ၸွမ်းတႄႉတီႈၶႃႈ ႁဵတ်းလွင်ႈၵၢၼ်ၸိူင်ႉၼႆၼႆႉ ၸိုင်ႁႂ်ႈပေႃးၵႅတ်ႇတွၼ်ႈ တၢင်ႇမိူဝ်းၼႃႈပၢႆလိူၼ်ၶႃႈၼႃႈၸဝ်ႈ။ ႁဵတ်းၸိူင်ႉၼႆၼႆႉ ၸိုင်ႁႂ်ႈပေႃးၵႅတ်ႇတွၼ်ႈ တၢင်ႇမိူဝ်းၼႃႈပၢႆဢႃႈ။ မိူဝ်ႈၼင်ႇၸဝ်ႈပႃႈၸဝ်ႈလုင်းၼႆႉ မီးၸႂ်ငိုၼ်းၼႃႇ ယႂ်ႇၶမ်းမၢၼ်ႇ တႄႉၼင်ႇဝႃႈၶႃႈယဝ်ႉ။ ဢၵျၢင်ႉၽၢၼ်ၶမ်းၸဝ်ႈပႃႈၸဝ်ႈလုင်းၼႆႉ မႃးသမ်ႉသတ်ႉထႃႇပႃႇရမီႇ မဵဝ်းၸိူင်ႉၼႆၼႆႉ မၼ်းၶႅမ်ႉၼႃႇၼႃႇၼႃႇ ၸိုင်ႁႂ်ႈပေႃးလႆႈမိူဝ်းတၢမ်ၶွႆႈၼၢတ်ႈမိူင်းဢႃႇ ယႃႇၼႆႉ လိူၼ်ၼႆႉ ဝၼ်းၼႆႉ ၸၢႆးၶႃႈမႃးလႆႈထူပ်း ႁူပ်ႉၺႃးဝႃႈၼႆၵေႃႈ မၼ်းၵျႃႉတွၼ်းတႄႉၼေႃႈ ၸၵ်းဝၼ်းၸၼ်တႃလူင် ၶမ်းၸဝ်ႈပႃႈၸဝ်ႈလုင်းသမ်ႉ ယင်းၵျႃႉၸူးယိုတ်ႈတမ်ႇ ယင်းပၼ်ၸၢႆးတႄႉၶႃႈယဝ်ႉ ပႃႈၼႃႈၸၢႆး။ ၸဵမ်မၼ်းမိူဝ်ႈၵႂႃႇမိူဝ်ႈမႃး တီႈလူတ်ႉတီႈၵႃး ၸဝ်ႈပႃႈၸဝ်ႈလုင်း ၶဝ်ၶႃႈၼႆႉၵေႃႈ ၸိုင်ႁႂ်ႈပေႃးလတ်းၽေး ၵေႃႈၸိုင်ႁႂ်ႈပေႃးလတ်းၽေး ယႃႇမီးတီႈတႄႇၼႄၶႃႈၼႃႈ ယႃႇမီးတီႈတႄႇဢၼ်ၼႆႉ။ ၵွႆလူး ၸဝ်ႈပႃႈၸဝ်ႈလုင်းဢိူၺ်း ၸဝ်ႈၼႆႉ ၶေႃႈမိူဝ်ႈၸဝ်ႈပႃႈၸဝ်ႈလုင်းႁွၵ်ႇၼႆႉ သီႇၸဵင်ႇပႅတ်ႇပႃး သီႇၼႃႈၽႃႉမိူင်းၼႆႉၼႆၵေႃႈ ႁႃလွင်ႈငိုၼ်းလွင်ႈတွင်း ဝႃႈၼႆၵေႃႈ ႁႂ်ႈမၼ်းသမ်ႉပေႃးလႆႈတူၵ်း ၵွင်ႈတွင်းၵေႃႈ ၶဝ်ႈၼႃႈယႃႈမိုဝ်း။ ဢေႃႈၼႄႇ ဢေႃႈၼႄႇ ဢၼ်သမ်ႉ ဢၼ်လွင်ႈၶၢမ်ႇတီႈဢွၵ်ႇၸုၵ်းတႅင်း ၸဝ်ႈပႃႈၸဝ်ႈလုင်းၼၼ်ႉ ၸၢႆးၶႃႈၼႆႉၵေႃႈ တေသမ်ႉမီးပၢၵ်ႇ ယင်းႁႂ်ႈမၼ်းယႃႇပေသမ်ႉမီးဢီႈသင်ၼၼ်ႉ မႃးၵိၼ်မႃးၶွင်မႃးၶမ်း ယင်းယႃႇပေႁႂ်ႈမီးဢီႈသင်ၼၼ်ႉ မႃးၵိၼ်မႃးၶွင်မႃးၶမ်း ၼႃႈၸဝ်ႈၼႃႈ ၸဝ်ႈၼႃႈၼေႃႈ။ ဝႆႉၵွၼ်ႇၶႃႈလူး မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၵၢမ်ႇသုၼ်ႇမုၼ်ယႂ်ႇတႄႉတီႈၶႃႈ ၸၢႆးၶႃႈမႃးလႆႈထူပ်း ၽွမ်ႉၺႃးၼႆႉ မၼ်းပႄႉသၢင်ႈတေႃႇ ၼေႃႈ ၼေႃႈ မၼ်းၵျေႃႇဝႃႈၵျေႃႇပွႆး ၸဝ်ႈပၢင်ၼႆႉ မႃးလႆႈထူပ်း ၸဝ်ႈပႃႈၸဝ်ႈလုင်းၸိူင်ႉၼႆၼႆႉ ၸၢႆးၶႃႈၵႅၼ်ႇပျေႃႇၼႆႉၵေႃႈ တူၼ်ႈႁဵဝ်ႈၸႂ်လွင်ႈ။ ယႃႇမႃး ၸဝ်ႈပႃႈၸဝ်ႈလုင်း သမ်ႉပႆႁွတ်ႈ ၽႅဝ်ႁွတ်ႈမႃးတီႈၼႆႈ တွၼ်ႈတိူင်း ၽုင်ႇမိူင်းၸရၢၼ်းၼႆႉ ၸဝ်ႈပႃႈၸဝ်ႈလုင်းဢိူၺ်း မီးသဵင်ၶဝ်ႈသဵင်တၢင်း တႃႇလၢႆဝၼ်းၶႃႈၼေႃႈ ၸဝ်ႈၼေႃႈ တႃႇလၢႆဝၼ်း။ ဢမ်ႇၼၼ်ၵေႃႈ ၸဝ်ႈလုင်းသမ်ႉ ၶတ်းၼႃႈတီႈတႅင် သေ ၼင်ႈၼိူဝ်လူတ်ႉၵႃးတူဝ်ဝႃႈ ဢမ်ႇၼၼ်ၵေႃႈ ၶမ်းၸဝ်ႈပႃႈၸဝ်ႈလုင်းသမ်ႉ ႁႄႉသမ်ႉၶီႇသဵင်တၢင်းလိင်ႇပႅၼ် ဢၼ်ပိူၼ်ႈသၢင်ႈၵေႃႈ ထတ်းမၼ်းၼႃႇ မီးၼိူဝ်ၼေႃႈ။ ၵႂၢမ်းမႃးၼႂ်းၸႂ်ၵဝ် ဝႃႈၼႆၵေႃႈ ႁၼ်မႅၼ်ႈထူပ်းမႅၼ်ႈၺႃး သမ်ႉႁၼ်မႅၼ်ႈထူပ်းမႅၼ်ႈၺႃး ၸဝ်ႈပႃႈၸဝ်ႈလုင်းတႄႉတီႈၶႃႈ။ ယၢမ်းမိူဝ်ႈလဵဝ်ၼႆႉ သင်ၸိူဝ်ႉမၼ်းထုၵ်ႇၸႂ်ၶႃႈလႃႈ မိူဝ်ႈလႆႈသဝ်း သၢင်ႈတိူင်းထုင်ႉမိူင်းၼၼ်ႉၼႆတႄႉ ပေႃးလႆႈမၼ်းသၢင်ႈတၢင်းသၢင်ႈတေႃႇၼႆတႄႉ ႁွင်ႉၸႂ်ၶႃႈမိူဝ်ႈ ပျေႃႇမိူဝ်ႈမူၼ်ႈသိူဝ်းတီႈႁိူၼ်းႁေႃ။ ၶႃႈ မိူဝ်ႈၼႆႉၶႃႈ ပဵၼ်မိူဝ်ႈလီဝၼ်းလႃးၵႂႃႇ။ ၶႂ်ႈဝႃႈ ပဵၼ်သေပွႆးၵႂၢင် ပွႆးမွင်း ပွႆးလုၵ်ႈယွင်ႈ ၸဝ်ႈပဵၼ်ၸဝ်ႈႁဝ်း ၶႃႈၼေႃႈ ၸဝ်ႈလူင် ပၼ်တီႈၸဝ်ႈပဵၼ်ငဝ်ႈတၢင်းၼေႃႈ။ ဢဝ်မႃးပၼ်ၼႆႉ ဢၼ်ၼႆႉ။ သင်ဝႃႈ ၸဝ်ႈလူင်ပၼ်ၵႄႈလႄႈၼေႃႈ ပႃႈၼၢင်းယၢၼ်ၼႃႇ ၸဝ်ႈ သူၸဝ်ႈ ဢဝ်မႃးပၼ်တီႈလင် သတ်ႉထႃႇ သိုၼ်ယေႃး တီႈၶႃႈမႃးလဵၼ်ႈ ၸဝ်ႈၼိၸူဝ်ႇတၼႃႇ ယၢင်ႈမႃး ႁဝ်းၶႃႈၼႆႉ ဝိႁၢၼ်လူင်သဝ်း သၢင်ႈႁူဝ်ၼမ်ႉလၢၼ်ႇၼႃႇလူင်။ မႃးတၢင်းၼႂ် မႃးတၢင်းၼႂ် မႃးပၼ်ၼႆႉမူတ်း။ တေလူဝ်ႇသဝ်းပႃး သဝ်းလုင်းၶဝ်ဢၼ်ၼေႃႈ ၼႃႇမီးၵျေႃႇလိုဝ်း ၸိုဝ်ႈပေႃႈႁိူင်းဢႃႈ သူၸဝ်ႈၼႆႉၵေႃႈ မႃးလဵၼ်ႈလုၵ်ႈၼွင်ႉတပႄး တီႈၼႆႈသင်ႇႁေႃၼမ်ႉလၼ်ႉ ၸဝ်ႈႁဝ်းၶႃႈ ပွၵ်ႈတီႈပၢင်ပွႆးၶႃႈ ၸဝ်ႈပၢင်ပွႆး။ တူၺ်းၶႃႈလူးၼေႃႈ မၼ်းၵႄႈတီႈၼႆႈၼႆႉၶႃႈ တူၺ်း ၸဝ်ႈၼေႃႈၸဝ်ႈ။ ႁႂ်ႈဝႃႈ ၸဝ်ႈလုင်းပၼ်တီႈလႄႈ ပၼ်ၼၢင်းယဵၼ် သဝ်းသေမိူင်းလႃးၼေႃႈ။ ႁႅဝ်ထွင်တူၵ်းမႃး မိူင်းႁဝ်းၼႆႉ မၼ်းၵျႃႉၼႅၼ်ႈၼႃႇ။ ႁႃမိူဝ်ႈႁဝ်းၶႃႈ မီးလွင်ႈတၢင်းသုၵ်ႉသႃႇ ပႃႇႁိုဝ်ၸၢင်ႈမီးလႆႈ။ ဢၼ်ၼႆႉၼေႃႈ ဢၼ်ၼႆႉ ႁဝ်းၶႃႈ ယိၼ်းၵျေႃႇသႃႇယႃႇ ၵၢင်ဝၢင်းၼႂ်းၸႂ်ၼေႃႈ။ ႁႂ်ႈၵေႃႈၸွမ်းမႃး ဝႃႈၸွမ်းမႃးတီႈတီႈၶႃႈ၊ ႁႂ်ႈၵေႃႈၸွမ်းမႃးတီႈတီႈၶႃႈ။ တူၺ်းၶမ်းၸဝ်ႈပဵၼ်ၸဝ်ႈႁဝ်းၶႃႈ ႁူဝ်ၼႃႈႁဝ်းၶႃႈ ဢွၼ်ၶႅင်ယၢမ်းမူၵ်ႉပွႆးလႄႈ လမ်းၸဝ်ႈၶိုၼ်ႈပူၼ်ႉလႄႈ။ ဢေႃႈ ၶႃႈၼၢင်းၵေႃႈ ၸွမ်းမႃးၸွမ်းတီႈတီႈၶႃႈ ၶမ်းၸဝ်ႈပႃႈၸဝ်ႈလုင်းဢိူၺ်း သူၸဝ်ႈမိူဝ်းတီႈႁိူၼ်းတီႈယေး ဝၼ်းၼႆႉၵေႃႈ ၵၢင်လပ်းသီၶႃႈ ၼၢင်းၶႃႈ လီဝႆႉမိူၼ်ပေႃႈမိူၼ်မႄႈ ၽႃပၢင်မႃးတႃႇ ႁဝ်းၶႃႈ ႁူဝ်ၼမ်ႉလၢၼ်ႉ တီႈၼႂ်းသိုင်ႇၸိုင်ႈထုင်ႉမိူင်းၼႆႉ တင်းဝၼ်းတင်းသူၼ် ၸႂ်ၶမ်းၸဝ်ႈပႃႈၸဝ်ႈလုင်း တၼ်းမိူၼ်ၽၵ်း မီးၽႃပၢင်မႃးတႃႇ ႁဝ်းၶႃႈ တင်းဝၼ်းတင်းသူၼ်ၼႃႇၶႃႈဢေႃႈ ၶႃႈဢေႃႈၼေႃႈ။ သင်ဝႃႈ မိူဝ်ႈၵႆႈၼေႃႈ ပီႈၸၢႆးသိုဝ်ႈလိင်ႇဝႃႈ ၸဝ်ႈပႃႈၸဝ်ႈလုင်းၶႃႈ ၽႅဝ်ထွင်မိူင်းႁဝ်း သမ်ႉမႃးသဝ်းသေမိူင်းၵႆ ပႆထွင်တူၵ်းမႃးမိူင်းႁဝ်း ၶမ်းၸဝ်ႈႁဝ်း ၶီႇလူတ်ႉၶီႇၵႃး ႁႃၸပ်းလူတ်ႉၵႃးလီလူင်ပဵၼ်ဝႃႈ ဢၼ်ၼႆႉ ၶမ်းၸဝ်ႈပႃႈၸဝ်ႈလုင်းၶႃႈ ၸပ်းၶီႇၵႃးႁွတ်ႈမႃးထိုင်ဢႃႈၼႃႈ။ ပွင်လႅင်း ၸဵင်ႇၼႆၸႂ်ၶႃႈလႄႈ ၶႃႈလႄႈၼေႃႈ။ တူၺ်းလူး ၽူင်းယႂ်ႇၵၢမ်ႇယႂ်ႇ ၸဝ်ႈၼေႃႈတၶႃႈသုင် ၵွႆးၵႃႈ ၶႅၼ်းတေႃႈၼၢင်းၶႃႈလင် ၶၼ်ၸႃႉသူ ဝၼ်းၼႆႉ ၶႃႈၶႅၼ်းတေႃႈလၢတ်ႈၼႃႇ ပွႆႇဝၢင်းၶၢင်ႈသေၵမ်းၼႃႇၶႃႈသေ ၸူမ်းၼႃႇ လီ ၵူႈၵေႃႉၵူႈၵေႃႉ။ ၵမ်းဝႃႈၼႆ ၵမ်းၼႆႉ ၶမ်းၸဝ်ႈၶႅဝ်ႁွတ်ႈမႃး ထုင်ႉမိူင်းသႃႇလႃႇၼီႇ ၸွင်ႇပျေႃႇ ၵတ်းၸိုၼ်ႈၼႆၸႂ် ၸွင်ႇမၼ်းၼႃႇ သမ်ႉယိၼ်းၵႆၶႃႈ ႁိုဝ်ၸဝ်ႈ ႁိုဝ်ၸဝ်ႈၼေႃႈ။ သင်ဝႃႈ မိူဝ်ႈၵႆႈ တၵႃႇမႃႉၼၢင်းၶႃႈ ယိၼ်းၸဝ်ႈႁေႃးမင်ႇၵလႃႇ ပၼ်တၵႃႇၵႃႈတၢင်း သဵင်ၼႆႉၵေႃႈ မၼ်းၵႅၼ်ႇဝၢၼ်တီႈၼႃႈႁူတီႈၼေႃႈ။ ဢူၺ်း လူဝ်ႇမၼ်းၼႃႇ မႅၼ်ႈဝႃႈမႅၼ်ႈ လဝ်ႈၵူႈၶေႃႈၵူႈၵမ်း ၶႃႈယဝ်ႉသဝ်း ၼေႃႈ လွင်ႈၵႂၢင်ႈငႃး မင်ႇၵလႃႇပၼ် ၸိူဝ်ႉၶိူဝ်းႁဝ်း။ သင်လူးမၼ်းၼၢင်း လႄႈ ၶႃႈၼႆႉၵေႃႈ ၸဝ်ႈၶိူဝ်းမႃးယူႇ ၶမ်းၸဝ်ႈပဵၼ်ၸဝ်ႈၼေႃႈ ၶႅဝ်ႁွတ်ႈမႃး ထုင်ႉမိူင်းသႃႇလႃႇၼႆႉ ပဵၼ်ဝႆႉမိူင်းၸၵ်းမိူင်းတႅင် မိူင်းဢဝႆႉမိူင်းလွႆ ဝႆႉၵႃႈၵမ်းၼႆႉၼႆႉတႄႉၼေႃႈၼႄႇ ဢဝ်လုၵ်ႈဢဝ်ၼႆႉၵႂႃႇၼႃႈ ၸင်ႇႁႂ်ႈပေႃးလီမႃးတႄႉ ပဵၼ်ထႅင်ႈမိူင်းယူႇဝဵင်းလူင် ယူႇၼႃႈ ယူႇၼႃႈၼေႃႈ။ ၼုမ်ႇမႃးၽွင်ႈဢႃႈယဝ်ႉ။ သင်ဝႃႈ ၸဝ်ႈလုင်းပူႇယုင်း ၸဝ်ႈပဵၼ်ၸဝ်ႈသဝ်းသေ မိူင်းသႅပ်ႇၶမ်းသမ်ႉပၢင်ႇဝႃႈ ၸဝ်ႈလုင်းပၼ်တီႈၸဝ်ႈတႅၼ်းသေ ၸဝ်ႈၸဝ်ႈႁဝ်းၶႃႈၼႆႉ ယူႇဝဵင်းပွၵ်ႈမႃးယူႇ ၸင်ႇဝႃႈ ဝၼ်းၸဝ်ႈႁဝ်းၵႃႈတၢင်းသဵင်ႈသေလႄႈ ပွၵ်ႈသေ သိုဝ်ႈတၢင်းသဵၼ်ႈသၢႆပၼ်ၼေႃႈ။ တူၺ်းလူး ႁဵတ်းၼႃးထႅင်ႈတၢင်းၶႅမ်ႉသေလႄႈ ၸင်ႇႁႂ်ႈၼႂ်းၸဝ်ႈလူင်ၶႃႈႁဝ်း ၶႃႈၸူးႁွင်ႉဢဝ်ႁူဝ်ၸဝ်ႈ ၶမ်းၸဝ်ႈသြႃႇၸဝ်ႈ ပဵၼ်ၸဝ်ႈသမ်ႉ ၶီႇၼိူဝ်ၵႃႈဝၼ်းၼႆႉၼေႃႈၼေႃႈၵႃႈ။ ၵမ်းၼႆႉ ၽႅဝ်ႁွတ်ႈမႃး ထုင်ႉမိူင်းသႃႇလႃႇယူႇၸဝ်ႈ မိူင်းမႃးသႃႇလႃႇၼႆႉ ပဵၼ်ၸိူင်ႉၼႆ ဢၶမ်းၸဝ်ႈႁဝ်းႁွတ်ႈမႃးယူႇ ၸွင်ႇပျေႃႇ ၸွင်ႇပျေႃႇၼႆ သဵၼ်ႈၸဝ်ႈ ၸႂ်ၸဝ်ႈ ၸဝ်ႈၼေႃႈ။ သင်ဝႃႈႁဝ်းၵေႃႈ ၶႂ်ႈယွၼ်းသူး တႅမ်ႈမႃးဝၼ်းလႆႈ ၶႂ်ႈယွၼ်းသူး ၵုင်ႇၸဝ်ႈဝၼ်းၸဝ်ႈမိူင်း ၶႃႈၸွမ်းႁပ်ႉဢဝ်ၸဝ်ႈလူင် ၶႃႈႁဝ်းဝၼ်းတၢင်းၸဝ်ႈ သြႃႇၸဝ်ႈႁဝ်း ၶႃႈသူၵွင်ႈ ၵႅဝ်ႈထုင်ႉမိူင်းသႃႇလႃႇၼႆႉ ၸင်ႇႁႂ်ႈပေႃးမူၼ်ႈၵေႃႈပျေႃႇ ဝႆႉၵေႃႈ ၸင်ႇႁႂ်ႈပေႃးၵျေႃႇလူင်းမူၼ်ႈၼႆ ၸႂ်ၼႆၼေႃႈ။ ဝၼ်းသြႃႇၸဝ်ႈႁဝ်း သင်ၶိုၼ်ႈၵႅဝ်ႈၶုင် တီႈပွႆးလႄႈမိူဝ်ႈၵႆ ၼႆၵေႃႈ ၶႅၼ်းတေႃႈ ၸင်ႇႁႂ်ႈယွၼ်းသူးတွင်း ၸဝ်ႈပဵၼ်ၸဝ်ႈႁဝ်းၶႃႈ ၸင်ႇႁႂ်ႈႁဝ်းၶႃႈ ပေႃးၵျႃႉတွၼ်ႈၼႃႈတၢင်း ႁူင်ႁၢင်ႈၶႃႈၸဝ်ႈ။ ၵမ်းၼႆႉ ၼၢင်းၶႃႈၼႆႉၵေႃႈ ၸွမ်းမႃးတီႈ တီႈၶႃႈယဝ်ႉၸဝ်ႈၼေႃႈ။ ၸူးၶႃႈသူယိၼ်းမႃး ၼႆႉၼၢင်းၶႃႈ တေဝႆႉၵေႃႈ ၵႃႈႁၢႆ သေသူတွင်းဝႃႈ မၼ်းပျေႃႇၼႅၼ်ႈၼႃႇ ပွႆးၸဝ်ႈပၢင်ႇၼႆႉ ၵိုၼ်းလႄႈ ၼႆဢေႃႈ ၼႆဢေႃႈၼေႃႈ။ ႁဵတ်းဝႃႈ သြႃႇၸဝ်ႈပဵၼ်ၸဝ်ႈႁဝ်းၶႃႈ ဝႃႈမင်ႇၵလႃႇ ပၼ်သေတၵႃႇဝႃႈ ယႃႇသမ်ႉၵိၼ်လဝ်ႈသူယႃႇ တေႃႇၶႂ်ႈလူႁႆႈဝႃႈၼေႃႈ။ ၵမ်းၼႆႉ ႁဝ်းၶႃႈၼႆႉၵေႃႈ ၸူမ်းမႃး ၸူမ်းမႃးတီႈ တီႈၶႃႈယဝ်ႉ ၸဝ်ႈၵွင်မင်ႇၵလႃႇ ပၢၼ်ၵူႈမဵဝ်းမဵဝ်း။ ၸႂ် ၶိုၼ်းၶမ်ႈဝၼ်းၼႆၼႄ ၸဝ်ႈဢေႃႈ ၸဝ်ႈဢေႃႈၼေႃႈ။ ၸွင်ႇဝႃႈ ၶႅဝ်မႃးထုင်ႉဝၢင်း သလၢၼ်ၸဝ်ႈပဵၼ်ၸဝ်ႈၶႃႈယူႇ။ ၸဝ်ႈၶႃႈ တေလႆႈတၢင်းသႅင် သႅင်ႁႂ်ႈပေႃးလႆႈဝၢင်းလႆႈပွင် လႆႈလွင်ႈ လူႇမႃး ၽေးတၢင်းပႃႇရမီႇ ၵုၵ်ႉလေႃးၵၼ်ႇ သူၸဝ်ႈႁဝ်းၶႃႈ ၸိူဝ်းၼႆႉ ၸင်ႇႁႂ်ႈပေႃးလႆႈမႃး ၽေးၵုင်ႇပႃႇရမီႇ ၵုၵ်ႉၶူမ်းလေႃးၵၼ်ႇၶႃႈၸဝ်ႈ။ ၸဝ်ႈဝႃႈ သွင်ၸဝ်ႈၼႆႉတႄႉၵေႃႈ ပိူၼ်ႈၼႃႇမႄႈယႂ်ႇ ယမ်ၼႃႇလိူဝ်လႃႈဝႃႈ ပေႃးသၢင်ႈတၢင်းၵေႃႈပဵၼ်မႃး ပေႃးၸဝ်ႈဝႃႈ တႃႇၼၵျွင်းၵေႃႈပဵၼ်မႃးဝႃႈ သဵၼ်ႈသၢႆဝႆႉသၼ်ႇၼႃႇမၼ်း ပေႃးလူပိူင်ၶႅင်မဵဝ်းလႆႈယဝ်ႉၼေႃႈ။ ဢၼ်ၼႃႈၼႆႉ ၶွင်ၸဝ်ႈၶွင်ပိူဝ်ႈႁွမ်ဢလၢင်းဝႆႉ မိူဝ်ႈတႃႇၶၢဝ်းၼႃႈၼင်ႇတႄႉ။ ၸင်ႇဝႃႈ ပီၼႆႉ သၢင်ႇထုၵ်ႇတႄႉ ၼင်ႇဝႃႈ ႁဝ်းၶႃႈၼႂ်းထုင်ႉမိူင်းၸရၢၼ်းၼႆႉ ပေႃးလႆႈမႃးႁူမ်ႈၵူႈဝၢင်း ပွင်ထၢၼ်ႈပေႃႈၸွၼ်ႇသေၵူႈလင်ၼႃႇႁိူဝ်ႈ။ ၼႃႈႁွမ်ပႃးပီႈၼွင်ႉ ၼွၵ်ႈဝၢၼ်ႈၼွၵ်ႈမိူင်း တီႈၸမ်လႄႈၵႆလႆႈမႃး ႁူမ်ႈပွင်ဝၢင်း ပွႆႇသၢင်ႇလွင်ႈၸဝ်ႈ ပီၼႆႉ လီမူၼ်ႈသုၵ်း ပွႆႇတႄႉၼေႃႈၸဝ်ႈ ၼေႃႈၸဝ်ႈ။ ၸွင်ႇဝႃႈ မိူဝ်ႈပွင်ယၢမ်းၼင်ႇၼၼ်တႄႉၼေႃႈ ၵျွင်းလူင်ႁဝ်းၶႃႈ ၸႃႉႁူဝ်လၢၼ်ၼႆႉ မၼ်းၼႃႇပဵၼ် ၵျွင်းယွၵ်ႇၵျွင်းမွင် တွၼ်းသဵမ်ႇဢဝ်ၽိူဝ်ႇတွင်မႃးမုင်း ၵမ်းၼႆႉ လီမုင်ႈလီတူၺ်းမိူင်းၵူၼ်းတႄႉၼေႃႈ ၸဝ်ႈပဵၼ်ၸဝ်ႈႁဝ်းၼေႃႈ။ ၸႃႉတႄႉၼႃႇ။ တူၺ်းလူႇၵျွင်းၸဝ်ႈ ပုၵ်ႉဢႃႇတင်ႇတမ်ႇ တေပဵၼ်ႁူတ်ႉပဵၼ်ၸၢႆး။ ၶွင်ဢၼ်ၼၼ်ႉ ၸၢင်ႈပႃးၽႄလႃႈ။ ဢၼ်ၼႃႈပဵၼ်တၵႃႇၶိုၼ်ႈၵျွင်းၸဝ်ႈႁူဝ်ၼမ်ႉလၢၼ်ၼႆႉၼႆၵေႃႈ ၼႃႈႁႃႉ ယိၼ်းၼမ်ၸူမ်းတႄႉၼႃႇၼႃႇ ၸူမ်းဝႃႈၸူမ်းထၢၼ်ႈ ပေႃးမီးတီႈတႄႇဝႆႉ။ ဢၼ်ၼႃႈၼႆႉ ၸၢႆးလႄႈယိင်းၼႃႇ ႁူမ်ႈပႃးၼႃႈတီႈဢမျႃးၵေႃႈ ပဵၼ်တီႈမႃးဝႆႈၵႂၢမ်းလူႇပူႇၸႃႇ ယွၼ်းၼႃႈၵျူဝ်းတႃႇမိူဝ်းၼႃႈၶႃႈပၢႆ ယွၼ်းၼႃႈၵျူဝ်းတႃႇမိူဝ်းၼႃႈၶႃႈပၢႆၼေႃႈၸဝ်ႈ။ ၸဝ်ႈဝႃႈ သွင်ၸဝ်ႈတႄႉ မီးငိုၼ်းၵေႃႈ မၼ်းပဵၼ်မီးငိုၼ်းၼႃႇ ၸႅတ်ႈငိုၼ်းၸၢင်ႈ ငိုၼ်းဢၼ်ၶဝ်ႈထမ်ႇမႃးဝႃႈ ဝၢင်းၶဝ်ႈထမ်ႇမီႇလတ်ႉသ ငိုၼ်းဢၼ်ဢဝ်ႁဵတ်းပဵၼ်တႃႇၼ ၸၢတ်ႈၼႃႈၸၢတ်ႈလိုၼ်း လူဝ်ႇၶိုၼ်းလႆႈမိူဝ်းၸမ်မိူင်းၼိပ်ႉပၢၼ်ႇႁွမ်ၼေႃႈ။ ၸၢတ်ႈၼႆႉပီႈၵေႃႈပီႈ ငိုၼ်းၶမ်းၵေႃႈမီး ၸၢတ်ႈၼႃႈၸၢတ်ႈလိုၼ်းၵေႃႈ ႁွၼ်သမ်ႉတၵ်းယွမ် ႁွမ်ဝႃႈႁွမ်ယဝ်ႉ မိူင်းၼိပ်ႉပၢၼ်ႇ ၽုင်ၶေႃထီႇ။ သင်ဝႃႈၽႂ်လႆႈမႃးၵေႃႈ ယိၼ်းၼၼ်ႉၼႃႇ ယွင်ႈယေႃးဢၢမ်းၶွႆႈၼၼ်ႉၼႃႇဝႃႈ သၽၢင်ႇၵေႃႈ ဝၢႆးၸဝ်ႈပီႈၼႆႉ ဢေႃႈ ၼႆႉမႃး ၵႅၼ်ႇၵွႆႁၢမ်ႈၼႃႈ ဢၼ်ၼႆႉ။ ၵေႃႈ ၶဝ်တူင်ႉလႄႈ ၵေႃႈၼၼ်ႉလႄႈၶႃႈ ပႆလႄႈ။ ပၼ်ႁႅင်းၵေႃႈ မီးႁႅင်းၶႃႈ။ ဢႃႈ လႆႈၶျေႃးပႃႈၼႃႈ ၸေႇတၼႃႇ ၸႂ်ႈၼႃႈ သွင်ၸဝ်ႈၼႆႉၵေႃႈ ၸႂ်ၶႃႈႁဝ်းၵေႃႈ တေၶႃႈၶိုၼ်းလိုဝ်ႈတၢင်း ၵႂႃႇမႃးဝၼ်းၵမ်း လွင်ႈၶွင်ၸိူဝ်းႁဝ်း ၵူၼ်းၼႃႇၼႃႇ တေၶႃႈဝႃႈ ႁဵၼ်းၶႃႈၼႃႈ ၸဝ်ႈမႃး။ လႆႈ လႆႈ လႆႈ။ ၶႃႈပဵၼ်လႄႈၼႃႇလီ ပီထုၼ်းဝၼ်းၼႃႇ။ ပဵၼ်ၸိူင်ႉၼႆ ၵွင်ဢႃႈ ၵွႆးမွင်းဢႃႈ ၵွႆးလွင်ႈ ၸႂ်ၵႃႈယွတ်ႈမႃး မၢင်ပၼ်ၶိုၼ်းၸဝ်ႈမီး ၸႂ်ၶႃႈ။ တႃၶႃႈၼွၼ်းယၢမ်းၵူၺ်း ပီႈၼွင်ႉၶႃႈဝႃႈ ၸဝ်ႈလူင် ၸဝ်ႈသူဝႃႈ သႂ်ႇပႃႇယွတ်ႈမႃးၼႃႈ။ မီးလူယၵ်ႉၵႃႈ မီးၼႃႈ ၼႃႈၶမ်း ၸဝ်ႈလူင် ၸဝ်ႈလႆႈ ၸဝ်ႈလႆႈၵေႃႈ ၸိုင်ႁဝ်းယွင်ႈဢဝ် ဢူၼ်ႈထူမႃးထူ ၸုမ်းသၽၢင် တေႃႇၶဝ်ပျေႃႇ ပွႆႇၵႃႈၵွင်ၵႃႈမွင်း မိူဝ်ႈၽွင်းၼႆႉ ႁဝ်းၵေႃႈပျေႃႇၼႃႇ လွင်ႈၵေႃႈလဵင်ႉသထေး မီးလဵင်ႉသထေး ၼေႃႈ မိူဝ်ႈၼႆႉၶႃႈၼေႃႈ။ ၶႅမ်ႉလီ ၶႅမ်ႉလီ ၶႅမ်ႉလီ။ ပဵၼ်လုၵ်ႈပဵၼ်ၼႆႉ ပဵၼ်သေ ပွႆႇလွင်ႈဢလမ်ၵေႇ သထေးၵူၼ်းမီးၼႆႉ ႁဝ်းၶႃႈၸူမ်းလႄႈ ႁဝ်းၶႃႈၸူမ်းမႃးလႄႈ လွင်ႈၼႆႉ။ တူၺ်းလူး သူၼႆႉ မီးတႄႉမီးဝႃႈ ပီၼႆႉမႃးလူၵျွင်းမႂ်ႇ ၸႂ်ယႂ်ႇတႄႉၼႃႇ ပဵၼ်တီႈႁဝ်း လူသႃႇထုတႄႉ သႃႇထု။ တူၺ်းလူး ပိူၼ်ႈပီမႃးတႄႉ ယႃႇၵၼ် ႁႂ်ႈမိူၼ်ၼင်ႇ ၶေႃႈၵၼ် ၶမ်းပီပီမွၵ်ႇၼၼ်ႉ သူသမ်ႉၶိုၼ်ႈလူ ပဵၼ်ထႅင်ႈၵွင်မူး။ သူတွင်းဝိဇၼ်ၼႆႉ သဵင်ၼွင်ႉဢပီႇ ႁဝ်းပႂ်ႉသူၼွင်ႉတႃႇသေ ၸေႇတၼႃႇၶမ်း ပီႈမီးၼမ်ၼႃႇ ၼွင်ႉၼႃႇ ၼွင်ႉၼႃႇၼေႃႈ။ သူဝႃႈၼႆမႃးလႄႈ မူတ်းဝႃႈ။ ၵမ်းၼႆႉ ယိၼ်းဢဝ်ၵႂၢမ်းႁဝ်းၼႆႉ ၵူၼ်းၼမ်ပီႈယူႇသင် ႁၼ်တႃၶျၢင်ႇၼမ်ႉလၢၼ်ႇ လတ်းထွႆ တီႈၼႆႈပၼ်လုၵ်ႈ။ လႆႈ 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 လႆႈ။ ဢၼ်ၼၼ်ႉၼႆႉ ပဵၼ်ဝႆႉ လင်ဢူင်ႇလင်ဢၢႆႈ သိုၵ်းၼႃႈၶုၼ် ပဵဝ်ၼႃႈၽႆး ၽီၼီၵဝ်လူင် ၼီလတ်းၸူး။ တီႈလႂ်လႃႇ ယၢမ်းတီႈလဵဝ်ၼႂ်းၸႂ် ပီႈႁဝ်းပႆႇဢွၵ်ႇ ပႃႇသဝ်းတီႈႁိမ်း လႆႈလႃႇၼေႃႈ လႃႇၼေႃႈ။ ၼၢင်းၶႃႈႁဝ်း ၵႅၼ်ႇလီဢၢမ်း တီႈၼေႃႈၸဝ်ႈလီ။ ၵူၼ်းႁဝ်းၼႃႇ ၼႆႉ ဝႃႈငႃးမိူဝ်ႈယၢမ်းမႃး မိူဝ်ႈလဵဝ်ၼႆႉၼႆႉၼေႃႈ လီမူၼ်ႈသိူဝ်း တီႈၶႃႈႁဵတ်းထႅင်ႈပွႆး ၸဝ်ႈလူႇတီႈၵျွင်း ယဝ်ႉသေလႄႈ တၢင်းႁေႃႈဢုတ်ႇၼႃႇမႂ်ႇ ႁိုဝ်သမ်ႉၵႃႈႁွမ်ပႃးသလႃႇမႂ်ႇ သၢႆသိူဝ်ၵျွင်း တီႈဢၼ်ၼႆႉၼေႃႈ ၸွင်ႇသိူဝ်းမူၼ်ႈလႆႈယႃႇၸႂ် တီႈႁိုဝ်ၸဝ်ႈ ႁိုဝ်ၸဝ်ႈ။ ႁဝ်းတေမႃးၼွၼ်းပႂ်ႉဢဝ်။ သင်ဝႃႈၸွမ်းသမ်ႉၼၼ်ႉၼႃႇ တီႈၶႃႈ တၵႃႇမႃးၼင်ႈၵေႃႈ ၸူမ်းမႃးၸူမ်း တီႈၶႃႈ လႆႈလူႇတုၼ်ႇသြႃႇၶမ်း ၸဝ်ႈၶဝ်ၵေႃႈ ၸူးၵျႃႉမႃးၼမ် တီႈၼေႃႈၸဝ်ႈၼေႃႈ။ မႃးတီႈၵျွင်းၼႆႉသေလႄႈ ႁဵတ်းထႅင်ႈပွႆး ပထၢၼ်းယဝ်ႉ ၵိုၵ်းႁူမ်ႈတၢင်း သင်ႇလွင်ႈၸဝ်ႈမႃးလဵပ်ႈၵၢင် ဝၢင်းဝၢင်းၵျွင်း ဝၢင်းမိူဝ်ႈယၢမ်းတေႃႈလဵဝ်ၼႆႉၼေႃႈ ၸဝ်ႈတႃႇၼႁဝ်းၶႃႈၼႆႉ တေပဵၼ်ၸဝ်ႈလုၵ်ႈပၼ်တီႈလႄႈ တၢင်းႁူမ်ႈတၢင်းပႃႈၼင်ႇယဵၼ် သဝ်းသင်ၼႆႉ မဵဝ်းဝဵင်းလူင် မႃးသမ်ႉၼူဝ်ႇသေႃႇ ဢွၼ်ၸဝ်ႈလုၵ်ႈၼွင်ႉတပႄး တီႈၼႆႈသၢင်ႈႁူဝ်ၼမ်ႉလၢၼ် ယဝ်ႉသေလႄႈ ႁဝ်းၶႃႈမိူဝ်းၽိတ်ႈပၢင်ႇမွၵ်ႇ ဢဝ်ပီႈၼွင်ႉၵူႈဝၼ်းၵူႈၼႃႈလႄႈ မႃးပျေႃႇမႃးမူၼ်ႈၸွမ်းမႃးၵၼ် ႁဝ်းၶႃႈၼႆႉၵေႃႈ ၸွမ်းပူၼ်ႉသုတ်းသၢၼ် ပီႈၼွင်ႉၸဝ်ႈ။ မၼ်းမႃးပႆတၢင်းမၼ်း။ သင်ဝႃႈႁဝ်းၶႃႈၵေႃႈ ဝႆႈသေ ဝႆႈသြႃႇၸဝ်ႈၼွင်ႉမႄႈလၢင်းယဝ်ႉ ဝႆႈၵႃႈ ႁဝ်းၶႃႈၼႆႉၵေႃႈ ၶတ်းၸႂ် ၸဵမ်ၵူႈဝၼ်းၵူႈဝၼ်းယဝ်ႉၶႃႈၼေႃႈ တႅင်ႇပုၵ်ႈတီႈပၢင်ပွႆးၼႆႉ ပၢင်ပွႆး ၼႆႉလူးၵွႆးၼႃႇ မိူဝ်ႈၼႆႉ လဵတ်ႈဝၼ်းၵေႃႈမႆႈ သႂ်ႇဝၼ်းၵေႃႈလိူတ်ႈ တီႈၼင်ႇဝႃႈၶႂ်ႈဢဝ် ၽႂ်ၵေႃႈၼွႆႉ ၸႂ်ယဵၼ်ၶေႃး ထွမ်ႇၵၢင်ၶႃႈလၢတ်ႈ။ ၼႃႇမႃးတင်ႈ တေႃႈလဵဝ်ၼႆႉၼေႃႈ ႁဝ်းၶႃႈတေႁဵတ်းထႅင်ႈပွႆးၼႆႉ ၼမ်မိူဝ်ႈမုင်ႈမိူဝ်ႈမွင်း ပီႈၼွင်ႉသေလႄႈ ထႅင်ႈတၢင်းၶူဝ်းလူင်မွၵ်ႇ မိူဝ်ႈလီတူၵ်းယဝ်ႉသေလႄႈ မိူဝ်ႈႁဝ်းဢဝ်ပီႈၼွင်ႉႁဝ်းၶႃႈမႃးပျေႃႇ မႃးမူၼ်ႈပွႆးလူင်ၼႆဢေႃႈ ၼႆဢေႃႈၼေႃႈ။ သေလႄႈ မိူဝ်ႈႁဝ်းမႃး ထႅင်ႈတၢင်းပေႃႈဢွၵ်ႇပေႃႈၼူမ်း ပေႃႈလႃႈမႄႈယွၵ်ႇ ၵႃႈတၢင်းသဵင်ႁဝ်းၶႃႈၼႆႉ ဝၢၼ်ႈၵူဝ်ငႃႇသႃႇ သေလႄႈၼႆႉ ဝၢၼ်ႈၵွင်းမႆႉ တီႈပီႈၼွင်ႉမႆႉလၢင်း ၵႃႈတၢင်းသဵင်သေလႄႈ မႃးပျေႃႇ မႃးမူၼ်ႈၸွမ်းမႃးၵၼ် ၸဵမ်ပီႈၼွင်ႉႁဝ်းၶႃႈ ႁူဝ်ၼမ်ႉလၢၼ်ႉၵေႃႈ ၸွမ်းၼႃႇၼႃႇ ႁႃတီႈသေတီႈဝႃႈတီႈၼႆႈ ၸၢင်ႈမီးလႆႈၶႃႈၼေႃႈ ၶႃႈၼေႃႈ။ တႄႉၵေႃႈ ပဵၼ်လႄႈ ပႃးၶမ်းယဵၼ်ၶဝ်ၵေႃႈ ၸွမ်းၼႃႇ ၸဝ်ႈလုင်းပၼ်တီႈၵေႃႈ ဢမ်ႇလႆႈမီးလွင်ႈတၢင်းသုၵ်ႉၵျႃႉပႃးၶႃႈယဝ်ႉ။ ပီႈၼွင်ႉႁဝ်းၶႃႈမႃး ၶဝ်ႈဝႆႈမင်ႇၵလႃႇ ပၢင်ဝၢင်းၼႂ်းၵျွင်း ဝၢင်းမိူဝ်ႈယၢမ်းၼႆႉ ပေႃးလႆႈၵႂႃႇလူင်းဝၢင်း ထုမ်ႈထၢင်ႇမိူဝ်ႈၽွင်းၼႆႉ မၼ်းၼႆႉ မူၼ်ႈသိူဝ်းၼႅၼ်ႈၼႃႇတႃႇ သူၸဝ်ႈၼႆႉၵေႃႈ မႃးၶဝ်ႈၽွႆႈမႃးၵႃႈလႃႈ ႁဝ်းၶႃႈၸူမ်းၼႃႇ ႁဝ်းၶႃႈၸူမ်းၼႃႇ တီႈလႆႈသၢင်ႈလႆႈ ဢေႃႈ တီႈၶႃႈၼေႃႈ တီႈၶႃႈ မိူဝ်ႈၼႆႉၶဝ်ပဵၼ်မိူဝ်ႈလီဝၼ်းၼႃႈၵွင် ယၢမ်းၽွင်းတေႃႈလဵဝ်ၼႆႉ ၼၢင်းၶႂ်ႈမီးၶေႃႈၵမ်ႇမင်ႇၵလႃႇ ယွၼ်းၼႃႈတၵ်ႉသေလႄႈ ယွၼ်းၼႆၶႃႈၼေႃႈ ၸဝ်ႈၼေႃႈ။ မၼ်းပျေႃႇတွၼ်း ၶွၼ်ႈမွၼ်ႇၸႂ် တီႈၶႃႈၼေႃႈ။ ၸႃႉ ၸဵမ်မၼ်းသင်ႇၶႃႇ တေႃႇၶႃႈၸဝ်ႈပဵၼ်ၸဝ်ႈ ၼိုင်ႈတႃႇၽႃႇၵၼ်ႇ ၸီႇဝႃႇလမ် ၼႃႈၼင်ႈၼႂ်းတီႈၵျၢင်ႉ ဝႆႈၶႃႈၼေႃႈၸဝ်ႈၼေႃႈ။ ၼႃႈယႃႇၵေႃႈ ၸိုင်ႁႂ်ႈပေႃးလႆႈၵပ်းၸိုၼ်ႈၼႆ လွတ်ႈၽေးဢမ်ႇမီးသင်လေႃး ၶႃႈၼေႃႈၸဝ်ႈသင်လေႃး။ ၼႆႉမိူဝ်ႈၼႆႉ တွၼ်ႈတႃႇၼႆႉယႃႇ ၶႃႈလုၵ်ႈၶႃႈလၢၼ်ၶႃႈၼၢင်း လႆႈမႃးဢုပ်ႇမႃး မႃးလၢတ်ႈၶၢၼ်ပျေႃႇ။ ဢေႃႈၶႃႈ ၼေႃႈၶႃႈ သူၸဝ်ႈၼႆႉၵေႃႈ ပေႃးလႆႈဢဝ်ထႅင်ႈ သင်ဝၢင်းဝႃႈယၢင်ႇမႃး ဢၼ်ၼႆႉၵေႃႈ ၸင်ႇႁႂ်ႈပေႃးလႆႈၵတ်းၸိုၼ်ႈ ၶျႃႉမႃႇသႃႇယႃႇပျေႃႇ ၵတ်းၼႃႇၸိုၼ်ႈဢေးႁႃႇယဵၼ်ၼႃႇ ပီႈႁႂ်ႈမီးလွင်ႈယေႃးၵႃႇ ႁူဝ်ၶႂ်ႈတင်ႈပဵၼ် ၶႃႈၼေႃႈၸဝ်ႈ ၶႃႈၼေႃႈ။